မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶဝ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ႁူဝ်ၶေႃႈၶၢဝ်ႇၵွၼ်ႇၶႃႈ။ ႁႅင်းၵၢၼ်ယၢၼ်မိူင်း သီႇၵေႃႉ ပေႃႈမႄႈလုၵ်ႈ ၺႃးၵႃးၽႃႇသႂ်ႇလူတ်ႉၶိူင်ႈၶဝ် ထိုင်တီႈပေႃးလူႉသဵင်ႈသၢႆၸႂ်။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈၼႆႉၵေႃႈ ႁူဝ်ၼႃႈတီႈၵေႃႇသၢင်ႈ ၽိတ်းမေႃးၵၼ်တင်းၵူၼ်းႁဵတ်းၵၢၼ် ႁႅဝ်ၵေႃႈ ယိုဝ်းလုၵ်ႈၼွင်ႉ ထိုင်တီႈပေႃးလူႉသဵင်ႈသၢႆၸႂ်။ ဢွၼ်တၢင်းပိူၼ်ႈၼႆႉတႄႉ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 2 ပီ 2026 ၶၢဝ်းယၢမ်းဝၢႆးဝၼ်း 3 မူင်းပၢႆ ၽူႈမီးပုၼ်ႈၽွၼ်း တီႈႁူင်းပလိၵ်ႈမိူင်းဢုပူလ်ရႃႇၶျထႃႇၼီႇ လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းထုၵ်ႇၺႃးယိုဝ်း ပိုၼ်ႉတီႈၵေႃႇသၢင်ႈတီႈၼိုင်ႈ ဢၼ်မီးဝႆႉတီႈ ဢိူင်ႇၼႂ်းမိူင်း ၸႄႈဝဵင်းမိူင်းၸႄႈတွၼ်ႈ ဢုပူလ်ရႃႇၶျထႃႇၼီႇ။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉၼႆၵေႃႈ လႆႈဢွၵ်ႇၶၢဝ်းတၢင်းၵႂႃႇၵူတ်ႇထတ်းတူၺ်း လႆႈၵႂႃႇႁူပ်ႉထူပ်းႁၼ် ၶၢပ်ႈတူဝ် ၼၢႆးပယၢတ်ႈ ဢႃႇယုလႆႈ 40 ပီၶႃႈ ၼွၼ်းလူႉသဵင်ႈသၢႆၸႂ်ဝႆႉယူႇ ၶႃႈလၢမ်းဝႃႈ လူႉသဵင်ႈသၢႆၸႂ်မႃးယဝ်ႉ မွၵ်ႈ 1 ၸူဝ်ႈမူင်းၼႆၶႃႈ။ လႆႈတွင်ႈထၢမ် ၼၢႆးဝိၶျိတ်ႉ ဢႃႇယုလႆႈ 57 ပီ ပေႃႈၶွင်ၼၢႆးပယၢတ်ႈ လၢတ်ႈၼႄဝႃႈ ၽူႈတၢႆၼၼ်ႉ ပဵၼ်လုၵ်ႈႁူၺ် ႁဵတ်းၼႃႈတီႈပဵၼ်ၵူၼ်းႁေႃႈၵႃး တၢင်ႇလဵၵ်း ဝႃႈႁင်ဝႃႈ ႁဵတ်းၸိူင်ႉၼႆၼေႃႈ။ ၵူၼ်းတီႈဢၼ်ယိုဝ်းၼၼ်ႉသမ်ႉ ၸိုဝ်ႈႁွင်ႉဝႃႈ ၼၢႆးၶျၢတ်ႈထိတ်ႉ ဢႃႇယုလႆႈ 57 ပီ ပဵၼ်ႁူဝ်ၼႃႈၵၢၼ်။ မိူဝ်ႈတႄႇမၼ်းၼႆႉတႄႉၵေႃႈၼႆ ၼၢႆးၶျၢတ်ႈထိတ်ႉၼႆႉၶႃႈၼႃႇ ၶဝ်ႈမႃးတီႈပိုၼ်ႉတီႈၵေႃႇသၢင်ႈသေ ထၢမ်ႁႃၼၢႆးပယၢတ်ႈ ၵူၺ်းၵႃႈဝႃႈဢမ်ႇၺႃး သိုပ်ႇၾူၼ်းႁႃၵေႃႈဢမ်ႇႁပ်ႉသၢႆ ယွၼ်ႉၵွပ်ႈပိူဝ်ႈဝႃႈ ၼၢႆးပယၢတ်ႈၼၼ်ႉ ဢဝ်လဵၵ်းသဵၼ်ႈၼၼ်ႉ ၵႂႃႇလူင်းတီႈၵၢၼ်ထႅင်ႈတီႈၼိုင်ႈ ဢၼ်ယူႇႁိမ်းႁွမ်းၸိူဝ်းၼၼ်ႉ။ ၽိူဝ်ႇဝႃႈ ၼၢႆးပယၢတ်ႈ ပွၵ်ႈမႃးတီႈၼၼ်ႈယဝ်ႉၼႆ ၶဝ်ၼႆႉၵေႃႈ လႆႈထဵင်လႆႈမေႃးၵၼ် ႁဵတ်းၸိူင်ႉၼႆဢေႃႈ။ မိူဝ်ႈတႄႇမၼ်းၼႆႉတႄႉၵေႃႈ ၶဝ်ၵေႃႈထဵင်ၵၼ်မေႃးၵၼ် ႁဵတ်းၼၼ်ၵူၺ်း မွၵ်ႈၶဵင်ႇၶၢဝ်းယၢမ်း 1 မူင်း ႁဵတ်းၸိူင်ႉၼႆၼေႃႈ။ ၵေႃႈဝူၼ်ႉဝႃႈ ဢမ်ႇပဵၼ်ဢီႈသင်ယဝ်ႉ ႁဵတ်းၼႆၼႃႇ။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃး မွၵ်ႈ 2 မူင်းပၢႆ 50 မိၼိတ်ႉၼႆႉ ၼၢႆးၶျၢတ်ႈထိတ်ႉၼႆႉၶႃႈ ၵေႃႈႁေႃႈၵႃး ႁႅဝ်ၵေႃႈၶဝ်ႈမႃးထႅင်ႈ။ ၵမ်းၼၼ်ႉတႄႉၵေႃႈ မီးၵွင်ႈမႃးပႃးၸွမ်း။ ၵမ်းၼႆႉ ၶဝ်ၵေႃႈမႃးထဵင်ၵၼ် မႃးထဵင်ၵၼ်တင်းၼၢႆးပယၢတ်ႈထႅင်ႈၵမ်းၼိုင်ႈ ပဵၼ်ပွၵ်ႈထီႉသွင်ၶႃႈ။ ၵမ်းၼႆႉ ဢၼ်ပဵၼ်ၼၢႆးၶျၢတ်ႈထိတ်ႉၼႆႉၵေႃႈ လႆႈမီးလွင်ႈၶဵင်ႇတၢဝ်ႉ ႁႂ်ႈၼၢႆးပယၢတ်ႈၼႆႉ လူင်းၵႃးမႃး။ ၵမ်းၼၼ်ႉ ၼၢႆးပယၢတ်ႈၼႆႉၵေႃႈ လူင်းၵႃးမႃး ႁႅဝ်ၵေႃႈလႅၼ်ႈၶဝ်ႈႁႃ ၼၢႆးၶျၢတ်ႈထိတ်ႉ ဢၼ်ယိပ်းၵွင်ႈဝႆႉယူႇၼႂ်းမိုဝ်း ႁဵတ်းၼၼ် ႁႅဝ်ၵေႃႈ လႆႈမီးလွင်ႈ မိူၼ်ၸိူင်ႉဝႃႈ မၢၵ်ႇၵွင်ႈၼႆႉ မၼ်းလၼ်ႇဢွၵ်ႇၼၼ်ႉၶႃႈၼႃႇ။ ၶဝ်ႈၵႂႃႇၺႃး ဢၼ်ပဵၼ်ၼၢႆးပယၢတ်ႈ ႁႅဝ်ၵေႃႈလူမ်ႉ လူႉသဵင်ႈသၢႆၸႂ်ၵႂႃႇၼႆၶႃႈၼေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ ဢၼ်ပဵၼ်ၼၢႆးၶျၢတ်ႈထိတ်ႉၼၼ်ႉၵေႃႈ ပၢႆႈၵႂႃႇ ၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်း ႁူင်းပလိၵ်ႈမိူင်း ဢုပူလ်ရႃႇၶျထႃႇၼီႇၼႆႉၵေႃႈ လၢတ်ႈဝႃႈ ဝၢႆးလင်သေ လႆႈႁပ်ႉၼႃႇၼေႃႈ ဝၢႆးလင်သေလႆႈႁပ်ႉတိူင်ႇလၢတ်ႈႁေ ဝၢႆးလင်ႁေပဵၼ်ၵႂႃႇၸိူင်ႉၼၼ်ယဝ်ႉၼႆ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ဢွၵ်ႇၸွမ်းႁႃၼၢႆးၶျၢတ်ႈထိတ်ႉ ပေႃးယဝ်ႉၵေႃႈ ၵပ်းသိုပ်ႇၵပ်းသၢၼ်တင်းၵူၼ်းၼႂ်းၼႃႈႁေႃတေႃႇႁိူၼ်း ႁႂ်ႈၼၢႆးၶျၢတ်ႈထိတ်ႉၼႆႉၶႃႈ ၶဝ်ႈမႃးမွပ်ႈတူဝ် ႁဵတ်းၸိူင်ႉၼႆဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ ဢၼ်ပဵၼ်ၼၢႆးၶျၢတ်ႈထိတ်ႉၼႆႉၵေႃႈ လႆႈတိတ်းတေႃႇ ပိူဝ်ႈတႃႇတေယွၼ်းမွပ်ႈတူဝ်ႁေ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇလႆႈၵႂႃႇႁပ်ႉဢဝ်တူဝ်မၼ်းၸၢႆးၼၼ်ႉမႃး ႁဵတ်းၼႆၶႃႈ။ ၵေႃႈပေႃးယူႇၵႆၵၼ်တင်းတီႈဢၼ်ပဵၼ်ၼၼ်ႉ ႁဵတ်းၼႆၼေႃႈ။ လႆႈတွင်ႈလႆႈထၢမ်ၼၢႆးၶျၢတ်ႈထိတ်ႉၼႆႉၵေႃႈ လၢတ်ႈဝႃႈ မိူဝ်ႈမီးလွင်ႈၽိတ်းမေႃးၵၼ် ထဵင်ၵၼ်ၼၼ်ႉၶႃႈၼႃႇ ၵေႃႈဝႃႈတေဢဝ်ၵွင်ႈၼႆႉမႃး တူပ်းၼႃႈ ပိူဝ်ႈတႃႇသင်ႇတႃႇသွၼ် ႁဵတ်းၸိူင်ႉၼႆၵူၺ်း။ ၵူၺ်းၵႃႈဝႃႈ မိုဝ်းၼႆႉသမ်ႉ လႆႈလုတ်ႈၵႂႃႇၼႃႇၼေႃႈ။ လႆႈလုတ်ႈၵႂႃႇႁႅဝ်ၵေႃႈ ႁဵတ်းႁႂ်ႈမၢၵ်ႇၵွင်ႈၼႆႉ မၼ်းၵေႃႈတိူဝ်ႉႁႂ်ႈၵႅမ်ႈ ဢၼ်ပဵၼ်ၼၢႆးပယၢတ်ႈၼၼ်ႉ ထိုင်တီႈပေႃးလူႉသဵင်ႈ ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈ တေထတ်းတူၺ်းလွင်ႈတၢင်းႁူဝ်ယွႆႈယႅမ်ႈမၼ်းထႅင်ႈၵမ်း ႁႅဝ်ၵေႃႈ တေၶပ်းၶိုင်ပၼ်တူတ်ႈတၢမ်ႇၵႂႃႇ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ ပေႃးဝႃႈႁဝ်းၶႃႈမႃးထွမ်ႇတူၺ်းၸိုဝ်ႈတႄႉ ဢမ်ႇလႅပ်ႈၸႂ်တႆး ဢမ်ႇလႅပ်ႈၸႂ်ပီႈၼွင်ႉႁႅင်းၵၢၼ်ၶႃႈၼေႃႈ။ ဢေႃႈ ၵူၺ်းၵႃႈ ၶၢဝ်ႇႁူဝ်ၼႆႉတႄႉၵေႃႈ မၼ်းပၼ်တွၼ်ႈသွၼ်ဝႃႈ ၵႃႈပၢၼ်မိူဝ်ႈလဵဝ်ၼႆႉ လီၵူဝ်ဝႆႉၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ ထဵင်ၵၼ်မေႃးၵၼ်ဢိတ်းဢွတ်းၵေႃႈ ထိုင်ၶၼ်ႈတီႈ ထိုင်ဢသၢၵ်ႈဝႃႈသင်ဝႃႈ ႁဵတ်းၸိူင်ႉၼႆဢႃႈၼေႃႈ ပီႈၼွင်ႉႁဝ်းၼေႃႈ။ ၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈၼေႃႈ။ ၼႆႉၵေႃႈပဵၼ်ႁႅင်းၵၢၼ်ၼႆဝႃႈ ၼႆႉပဵၼ်တၢင်းပွတ်းတွၼ်ႈလမ်းပုၼ်းၼႆၶႃႈဢေႃႈ။ ႁႅင်းၵၢၼ်ယၢၼ်မိူင်း သီႇၵေႃႉပေႃႈမႄႈလုၵ်ႈ ၺႃးၵႃးၽႃႇသႂ်ႇ လူႉသဵင်ႈသၢႆၸႂ်။ ၾၢႆႇၸွႆႈထႅမ်ၵူၼ်းထူပ်းၽေး လမ်းပူၼ်းမိူင်းထႆး လၢတ်ႈဝႃႈ တီႈၼႆႈ တီႈၸႄႈဝဵင်းဝၢၼ်ႈထီႉ ၸႄႈတွၼ်ႈလမ်းပူၼ်း မိူင်းထႆးၼၼ်ႉ မီးႁႅင်းၵၢၼ်ယၢၼ်မိူင်း ၵူၼ်းမိူင်းႁူမ်ႈတုမ်သီႇၵေႃႉ ပေႃႈမႄႈလုၵ်ႈ ၶီႇလူတ်ႉၶိူင်ႈမႃးသေ ၺႃးၵႃးၵပႃႇ ႁၢႆးလၵ်ႉၼႆႉၼႃႇ ၽႃႇသႂ်ႇႁႅင်းလႄႈ လႆႈလူႉသဵင်ႈသၢႆၸႂ်ၵႂႃႇ။ လွင်ႈတၢင်းလႆႈပဵၼ်ၵႂႃႇ မိူဝ်ႈၶမ်ႈဝၼ်းထီႉ 3 လိူၼ်ထူၼ်ႈ 2 ပီ 2026 ယၢမ်းၵၢင်ၶမ်ႈ မွၵ်ႈ 10 မူင်း တီႈႁိမ်းတၢင်းၽႄ သီႇယႅၵ်ႈသဵၼ်ႈတၢင်းလဵပ်ႈ ၶွင်ၶျူၼ်းပထၢၼ်း မူႇတီႈ 3 ဝၢၼ်ႈႁူၺ်ႈမူင်ႈ ၸႄႈဝဵင်းဝၢၼ်ႈထီႉ လမ်းပူၼ်း။ ၾၢႆႇၸွႆႈထႅမ်လႄႈ တင်းၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶဝ်ႈၵႂႃႇၸွႆႈထႅမ် ယဝ်ႉၵေႃႈ ဢဝ်သူင်ႇႁူင်းယႃ ဝႃႈၼႆသေတႃႉ လႆႈလူႉသဵင်ႈသၢႆၸႂ်ၵႂႃႇပႅတ်ႈတင်းမူတ်းၼႆၶႃႈ။ ဢၼ်လူႉသဵင်ႈၵႂႃႇၼၼ်ႉၵေႃႈ ပဵၼ်ပေႃႈတင်းမႄႈ ဢႃႇယုတေမီးမွၵ်ႈ 30 ပၢႆ၊ လုၵ်ႈယိင်းလူင် ဢႃႇယုမွၵ်ႈ 10 ၶူပ်ႇ၊ လုၵ်ႈၸၢႆးဢွၼ်ႇ ဢႃႇယုမွၵ်ႈ 2 ၶူပ်ႇ။ ၵူၼ်းႁူႉၸၵ်းၶဝ် လၢတ်ႈတီႈၽူႈသိုဝ်ႇၶၢဝ်ႇဝႃႈ ၶဝ်ပေႃႈမႄႈလုၵ်ႈၼၼ်ႉ ပဵၼ်ၸၢဝ်းလွႆတဢၢင်း ယူႇတီႈၸႄႈဝဵင်းတႃႈၶီႈလဵၵ်းသေၵေႃႈ မႃးႁဵတ်းၵၢၼ်တီႈၸႄႈဝဵင်းမႄႈဢွၼ်း ၸႄႈတွၼ်ႈၵဵင်းမႂ်ႇ။ ၼႂ်းၶမ်ႈၶိုၼ်းၼၼ်ႉ ၶဝ်ပေႃႈမႄႈလုၵ်ႈ လုၵ်ႉတီႈႁဵတ်းၵၢၼ်ယဝ်ႉ ၶီႇလူတ်ႉၶိူင်ႈၵႂႃႇ ၶဝ်ႈႁူမ်ႈပွႆးဝၼ်းၵိူတ်ႇပီႈၼွင်ႉၶဝ် တီႈဝၢၼ်ႈႁူၺ်ႈသၢႆႉ ဢိူင်ႇႁူၺ်ႈယၢပ်ႇ ဝဵင်းဝၢၼ်ႈထီႉ လမ်းပူၼ်း။ မိူဝ်ႈၶဝ်ဢၢင်ႈတေပွၵ်ႈမိူဝ်းၶိုၼ်းမႄႈဢွၼ်းၼၼ်ႉ ၸင်ႇသမ်ႉလႆႈထူပ်းၽေးၵိုင်ႉၵၢင်ႉၸိူင်ႉၼႆ။ ၵူၼ်းႁေႃႈၵႃးဢၼ်ၽႃႇၶဝ်တႄႉၵေႃႈ ဢမ်ႇမီးလွင်ႈတိူဝ်ႉမၢတ်ႇၸဵပ်း ပဵၼ်ၵူၼ်းထႆးယူႇၼႂ်းပွၵ်ႉဢၼ်ပဵၼ်ၽေးၵိုင်ႉၵၢင်ႉၼၼ်ႉ ဝႃႈၼႆဢေႃႈ။ ၶၢဝ်ႇထႆး CH8 ၵေႃႈဢွၵ်ႇၵႂႃႇဝႃႈ တင်းသဵၼ်ႈၼၼ်ႉ ၾႆးဢမ်ႇပေႃးလႅင်းလီသေ ၵႆႉပဵၼ်ၽေးၵိုင်ႉၵၢင်ႉၼႃႇ။ မိူဝ်ႈၸဝ်ႈၼႃႈတီႈၶဝ် ၵူတ်ႇထတ်းတူၺ်းၶိုၼ်း ၵွင်ႈဝူင်းၸွၼ်း CCTV ၶႅမ်ႇမရႃႇတႄႉ သဵၼ်ႈတၢင်းလူတ်ႉၶိုတ်ႈမႃးၼၼ်ႉၶႃႈၼေႃႈ ပဵၼ်တၢင်းထီႉသွင် တၢင်းထူဝ်းၼႆၶႃႈ။ သဵၼ်ႈတၢင်းဢၼ်လူတ်ႉၵႃးႁေႃႈမႃးၼၼ်ႉသမ်ႉၼႆ ပဵၼ်သဵၼ်ႈတၢင်းထီႉၼိုင်ႈ တၢင်းဢဵၵ်ႇ ၵွပ်ႈပိူဝ်ႈၼႆလႄႈ ပေႃးဢဝ်မၢႆမီႈသဵၼ်ႈတၢင်းဝႃႈၸိုင်ၼႆ ၾၢႆႇလူတ်ႉၶိူင်ႈၼၼ်ႉ ထုၵ်ႇလီၵိုတ်းပႂ်ႉႁႂ်ႈၵႃးလူင်ၵႂႃႇသေၵွၼ်ႇၼႆၶႃႈ။ ပဵၼ်ႁိုဝ်ၵေႃႈယႃႇ ယိၼ်းလီမွင်ၸႂ်ၸွမ်း လွင်ႈၵၢမ်ႇႁၢႆႉၶဝ် ပေႃႈမႄႈလုၵ်ႈတင်းသီႇၵေႃႉၼႆဢေႃႈ။ ၸႂ်ဢမ်ႇလီၸွမ်းတႄႉၶႃႈၼႃႇ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈ။ ပေႃးဝႃႈႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၼႆ ၵဵဝ်ႇလူၺ်ႈလွင်ႈၵၢၼ်လဵပ်ႈႁဵၼ်း လွင်ႈႁေႃႈလူတ်ႉႁေႃႈၵႃးၼႆႉၵေႃႈ လမ်ႇလွင်ႈတႄႉတႄႉၶႃႈၼႃႇ။ ၵွပ်ႈၼၼ်လႄႈ ယွၼ်းတိုၵ်းသူၼ်းပီႈၼွင်ႉႁဝ်း ၸိူဝ်းဢၼ်ပဵၼ်ႁႅင်းၵၢၼ်ယၢၼ်မိူင်း ၸိူဝ်းဢၼ်ပႆႇမီးဝႂ်ၶပ်းၶီႇၶႃႈၼေႃႈ။ ပေႃးဝႃႈမီးၶိင်ႇၶၢဝ်းယၢမ်းတိုဝ်ႉတၢင်းၼႆၵေႃႈ ႁဵတ်းဝႆႉဝႂ်ၶပ်းၶီႇ။ ဢၼ်ဝႃႈႁဝ်းၵႂႃႇႁဵတ်းဝႂ်ၶပ်းၶီႇ ဢၼ်ဝႃႈၼႆႉ လိူဝ်သေဝႃႈတေႁဵတ်းႁႂ်ႈႁဝ်းၶႃႈႁူႉ တေႁဵတ်းႁႂ်ႈႁဝ်းၶႃႈမီးဝႂ်ၶပ်းၶီႇ ႁဝ်းဢမ်ႇလူဝ်ႇၵူဝ် ပလိၵ်ႈဝႃႈသင်ဝႃႈ ႁဵတ်းၸိူင်ႉၼႆယဝ်ႉ မၼ်းတေႁဵတ်းႁႂ်ႈႁဝ်းၶႃႈႁူႉသဵၼ်ႈတၢင်းပႃး သဵၼ်ႈတၢင်းလႂ်ပဵၼ်သဵၼ်ႈတၢင်းဢဵၵ်ႇ သဵၼ်ႈတၢင်းထူဝ်း သဵၼ်ႈတၢင်းဢၼ်လႂ်ပဵၼ်ဢၼ်လႂ်လႄႈ ၸိူင်ႉၼႆ ဢေႃႇတူဝ်ႇမႅတ်ႉတိၵ်ႉ ႁဝ်းၶႃႈတေႁူႉၵႂႃႇၶႃႈၼေႃႈ။ ပေႃးဝႃႈႁဝ်းၶႃႈၵႂႃႇႁဵတ်းဝႂ်ၶပ်းၶီႇၼၼ်ႉ ၵွပ်ႈပိူဝ်ႈဝႃႈပိူၼ်ႈတေသွၼ်ပၼ် ၵွၼ်ႇတီႈပိူၼ်ႈတေႁဵတ်းပၼ်ဝႂ်ႁဝ်းၼၼ်ႉ ႁဵတ်းၼႆၶႃႈဢေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ မႂ်ႇသုင်ၶႃႈ။